မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်မေႇ ပီၶရိတ်ႉ 2026 ပီတႆး 2122 လိူၼ် 7 မႂ်ႇ 10 ၶမ်ႈ ဝၼ်းၸၼ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပဵၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ပျီႇတူႉၸိတ်ႉ ထုပ်ႉပေႃႉၵူၼ်းဝၢၼ်ႈ မၢတ်ႇၸဵပ်းႁၢဝ်ႈႁႅင်း ထိုင်တီႈလႆႈတႅပ်းပႅတ်ႈမိုဝ်းၶွၼ်ၼိုင်ႈ။ ၵူၼ်းၸၢႆးၵေႃႉၼိုင်ႈ ထုၵ်ႇယိုဝ်းတၢႆ ၼႂ်းၸႄႈဝဵင်းပၢင်လွင်း။ ပၢင်သွၼ်လိၵ်ႈတႆးၶၢဝ်းမႆႈ တီႈမွၵ်ႇမႆႇ လုၵ်ႈႁဵၼ်းၼမ်လိူဝ်ပီၵၢႆသွင်ပုၼ်ႈ။ ၶၢဝ်ႇလိုဝ်းဢွၵ်ႇ ဢမေႇရိၵၢၼ်ႇတင်းဢီႇရၢၼ်း တေၵိုတ်းပၢင်တိုၵ်းလႄႈ ၶၼ်ၼမ်ႉမၼ်းမဵၼ်ယွမ်းၶိုၼ်း။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈၽဵင်ႇပဵင်းသုၼ်ႇလႆႈၵူၼ်းလႄႈ ႁၵ်ႉဢမ်ႇမီးမၵ်းမၢႆ သဵင်ၵူၼ်းသႅၼ်းလၢၵ်ႇလၢႆ ၶျဵင်းမႆႇ ပရၢႆႉ ၾႅတ်ႉသတီႇဝႄႇ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ပျီႇတူႉၸိတ်ႉပဢူဝ်း PNO ၼႆႉ ၶေႃႈဢၢင်ႈဝႃႈ ဢမ်ႇသႂ်ႇၶွၼ်ႇတႃႇၵမ်ႉၸွႆႈၵၢၼ်သိုၵ်းၼႆသေ တီႉၺွပ်းၵူၼ်းဝၢၼ်ႈ ၼႂ်းၸႄႈဝဵင်းသီႇသႅင်ႇ ထုပ်ႉပေႃႉမၢတ်ႇၸဵပ်းႁၢဝ်ႈႁႅင်း ႁွႆးမၢတ်ႇၸဵပ်းၼၼ်ႉ ထိုင်တီႈမူင်ႈမႅင်းၶဝ်ႈသေ ၼဝ်ႈၵႂႃႇလႄႈ လႆႈတႅပ်းပႅတ်ႈမိုဝ်းၶွၼ်ၼိုင်ႈ ဝႃႈၼႆ။ ပဵၼ်ၸုမ်းၶုၼ်သိုၵ်းလူင် ငႄႈတဝ်ႈလႄႈ ၶုၼ်မျၢတ်ႈ ၼႂ်းၸုမ်းပျီႇတူႉၸိတ်ႉပဢူဝ်း PNO ယွၼ်ႉဢမ်ႇသႂ်ႇငိုၼ်းၶွၼ်ႇတႃႇၵမ်ႉၸွႆႈၵၢၼ်သိုၵ်းၼႆသေ ၸုမ်းၶဝ်တီႉၺွပ်းၵႂႃႇၵူၼ်းဝၢၼ်ႈသၢမ်ၵေႃႉ။ ၼႂ်းၼၼ်ႉ သွင်ၵေႃႉတႄႉ လႆႈႁႃၵူႈယိမ်ငိုၼ်းတၢင်ႇတီႈသေ သႂ်ႇပၼ်ၵႂႃႇလႄႈ ၸုမ်းၶဝ်ပွႆႇလွတ်ႈမႃးၶိုၼ်း။ ၵူၼ်းဝၢၼ်ႈၼႂ်းဢိူင်ႇလွႆပုတ်ႉၵေႃႉၼိုင်ႈတႄႉ ယွၼ်ႉဢမ်ႇႁႃငိုၼ်းသႂ်ႇပၼ်လႆႈၼႆသေ ၸုမ်းၶဝ်တီႉမတ်ႉထုပ်ႉပေႃႉႁၢဝ်ႈႁႅင်း ႁွႆးမၢတ်ႇၸဵပ်းတီႈမိုဝ်းၼၼ်ႉ ယွၼ်ႉမူင်ႈမႅင်းၶဝ်ႈသေ ၼဝ်ႈၵႂႃႇလႄႈ ထိုင်တီႈလႆႈတႅပ်းပႅတ်ႈမိုဝ်းၽၢႆႇသၢႆႉ ဝႃႈၼႆ။ လိူဝ်သေၼၼ်ႉ ယူႇတီႈၸုမ်းပျီႇတူႉၸိတ်ႉသေ ဢမ်ႇဢဝ်ပုၼ်ႈၽွၼ်းၸွႆႈၵႄႈလိတ်ႈပၼ်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ မိူဝ်ႈဝႃး ဝၼ်းထီႉ 24 လိူၼ်မေႇ ၵၢင်ၶမ်ႈ ထဝ်ႈၸၢႆးၵေႃႉၼိုင်ႈ ထုၵ်ႇၸုမ်းဢမ်ႇႁူႉၽႂ် လၢၵ်ႈၵွင်ႈယိုဝ်း ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ဝႃႈၼႆ။ ၵေႃႉထုၵ်ႇယိုဝ်းတၢႆၼၼ်ႉ ပဵၼ် ဢူးဢွင်ႇတဵင်း ယူႇဝၢၼ်ႈၸဝ်ႉသဵၼ်ႈ ၸႄႈဝဵင်းပၢင်လွင်း။ မိူဝ်ႈဝႃး ၵၢင်ၶမ်ႈ မွၵ်ႈ 11 မူင်းၶိုင်ႈၼၼ်ႉ ၽွင်းတိုၵ်ႉႁေႃႈၵႃးၵႂႃႇၼိူဝ်သဵၼ်ႈတၢင်းသႄႇၵဝ်ႇ ၼွင်မူ ပဵင်းၶဵၼ် ၼႂ်းၸႄႈဝဵင်းပၢင်လွင်းၼၼ်ႉ ထုၵ်ႇၵူၼ်းၸၢႆးသွင်ၵေႃႉ လၢၵ်ႈၵွင်ႈယိုဝ်းမၼ်းၸၢႆးသၢမ်ၵမ်း ဝႃႈၼႆ။ ၵူၼ်းၸၢႆးသွင်ၵေႃႉၼၼ်ႉ ပဵၼ်ၽႂ် ၸုမ်းလႂ် မီးလွင်ႈလၢဝ်းၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ ၶၢပ်ႈတူဝ် ဢူးဢွင်ႇတဵင်းၼႆႉ လႆႈဢဝ်မႃးဝႆႉတီႈႁူင်းယႃသီႇၵိပ်ႇ ၸႄႈဝဵင်းပၢင်လွင်းၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 25 လိူၼ်မေႇ ဝၼ်းၸၼ်ၼႆႉ ႁူင်းႁဵၼ်းဢၼ်ယူႇတႂ်ႈႁွင်ႈၵၢၼ်ပၢႆးပိၺ်ႇၺႃႇ ၶွင်သိုၵ်းမၢၼ်ႈယိုတ်းမိူင်းၼႆႉ တႄႇႁပ်ႉလုၵ်ႈႁဵၼ်း တႃႇပီသွၼ်ႁဵၼ်း 2026 2027 ဝႃႈၼႆ။ ၶၢဝ်းတၢင်းတႃႇပေႃႈမႄႈလုၵ်ႈႁဵၼ်း တေၵႂႃႇဢၢပ်ႈႁူင်းႁဵၼ်းၼၼ်ႉ မၵ်းမၼ်ႈဝႆႉ တႄႇမိူဝ်ႈၼႆႉ ဝၼ်းထီႉ 25 တေႃႇထိုင် ဝၼ်းထီႉ 31 ၶၢဝ်းတၢင်း 1 ဝူင်ႈ။ ပေႃးဝၼ်းထီႉ 1 လိူၼ်ၸုၼ်ႇ လိူၼ်ၼႃႈၼႆႉ တေတႄႇပိုတ်ႇႁူင်းႁဵၼ်း။ ႁွင်ႈၵၢၼ်ၽွင်းလူင်ၾၢႆႇပၢႆးပိၺ်ႇၺႃႇမိူင်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ၽွင်းၶၢဝ်းႁပ်ႉလုၵ်ႈႁဵၼ်းၼႆႉ တေဢမ်ႇၵဵပ်းငိုၼ်းတီႈလုၵ်ႈႁဵၼ်း။ လိူဝ်သေၼၼ်ႉၵေႃႈ ၵႃႈၶူးသွၼ်မေႃသွၼ် တႃႇလဵၼ်ႈႁႅင်း ဢိၵ်ႇပႃး ၶိူင်ႈၸႂ်ႉၶူဝ်းတိုဝ်း ၼႂ်းႁူင်းႁဵၼ်းၸိူဝ်းၼႆႉ တေဢမ်ႇၵဵပ်းငိုၼ်းသင် တီႈပေႃႈမႄႈလုၵ်ႈႁဵၼ်း ဝႃႈၼႆ။ တႃႇလုၵ်ႈႁဵၼ်း တႄႇဢဝ်ၸၼ်ႉဢွၼ် KG တေႃႇထိုင် ၸၼ်ႉ 12 Grade 12 ၼၼ်ႉ တေၵမ်ႉၸွႆႈၵႂႃႇ ပပ်ႉႁဵၼ်းလိၵ်ႈ ပပ်ႉတႅမ်ႈ ၵမ်ၸိုၼ်းၵမ်ႁႅင်ႈ။ ၾၢႆႇပေႃႈမႄႈလုၵ်ႈႁဵၼ်းၼႆႉၵေႃႈ ႁႂ်ႈငိူင်ႉဝႄႈ လွင်ႈဢဝ်ၶူဝ်းတွၼ်ႈ ငိုၼ်းတွင်း ပၼ်တီႈၶူးသွၼ်မေႃသွၼ် ဢိၵ်ႇပႃး ၽူႈဢၢပ်ႈၵၢၼ်ပၢႆးပိၺ်ႇၺႃႇၶဝ်ၸိူဝ်းၼၼ်ႉ ဝႃႈၼႆ။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈၵေႃႉၼိုင်ႈ ထုၵ်ႇၵူၼ်းၼုမ်ႇၸၢႆးသီႇၵေႃႉ ပေႃႉထုပ်ႉ ဢဝ်မိတ်ႈတႅင်း မၢတ်ႇၸဵပ်းႁၢဝ်ႈႁႅင်း ၽွင်းသူင်ႇယူတ်းယႃတီႈႁူင်းယႃ လႆႈလူႉတၢႆၵႂႃႇ ဝႃႈၼႆ။ ႁႅင်းၵၢၼ်ၵူၼ်းမိူင်းမၢၼ်ႈၵေႃႉၼၼ်ႉ ၸိုဝ်ႈႁွင်ႉ ၵူဝ်ႇဢွင်ႇသေႃႇ ဢႃႇယု 35 ပီ ပူၼ်ႉမႃးဝၼ်းထီႉ 20 လိူၼ်မေႇ ၵၢင်ၶမ်ႈ ၺႃးၵူၼ်းၼုမ်ႇထႆးသီႇၵေႃႉ ႁဵတ်းႁၢႆႉပေႃႉထုပ်ႉသေ ဢဝ်မိတ်ႈတႅင်း ႁိမ်းသဵၼ်ႈတၢင်းလူတ်ႉၾႆး။ မၼ်းၸၢႆးၺႃးတႅင်းတီႈၼႃႈဢူၵ်းသေ မၢတ်ႇၸဵပ်းႁၢဝ်ႈႁႅင်း။ ၽွင်းၸဝ်ႈၼႃႈတီႈၶဝ် ထူပ်းႁၼ်တူဝ်သေ သူင်ႇၵႂႃႇႁူင်းယႃၼၼ်ႉ လႆႈလူႉတၢႆၵႂႃႇၸွမ်းတၢင်း ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၸဝ်ႈၼႃႈတီႈ ၵူတ်ႇထတ်းတီႉၺွပ်းလႆႈ ၵူၼ်းၼုမ်ႇထႆးသီႇၵေႃႉ။ ၼႂ်းၼၼ်ႉ သၢမ်ၵေႃႉၼႆႉ တိုၵ်ႉမီးဢႃႇယု 13 ထိုင် 15 ပီၵူၺ်း။ ထႅင်ႈၵေႃႉၼိုင်ႈသမ်ႉ မီးဢႃႇယု 19 ပီ။ မၼ်းၸၢႆးပဵၼ်ၵေႃႉဢဝ်မိတ်ႈတႅင်း ႁႅင်းၵၢၼ်တၢႆ ဝႃႈၼႆ။ မၼ်းၸၢႆးၼႆႉ ဢွၵ်ႇၶွၵ်ႈမႃး တိုၵ်ႉလႆႈ 1 လိူၼ်ၵူၺ်းသေ ၶိုၼ်းပဵၼ်ထႅင်ႈ လွင်ႈၶႃႈႁႅမ်ၵူၼ်းတၢႆဝႆႉ ဝႃႈၼႆ။ သင်ၶၸဝ်ႈ တင်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တူင်ႇဝဵင်းမွၵ်ႇမႆႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ႁူမ်ႈၵၼ်ၸတ်းႁဵတ်းပၢင်သွၼ်လိၵ်ႈတႆးၶၢဝ်းမႆႈ ထူၼ်ႈၵမ်းႁူၵ်း။ လုၵ်ႈႁဵၼ်းၶဝ်ႈႁူမ်ႈ မီးယူႇ 600 ပၢႆ ၼမ်လိူဝ်ပီၵၢႆသွင်ပုၼ်ႈ ဝႃႈၼႆ။ ပၢင်သွၼ်လိၵ်ႈတႆးၶၢဝ်းမႆႈ တီႈမွၵ်ႇမႆႇၼႆႉ တႄႇပိုတ်ႇမႃး ဝၼ်းထီႉ 18 လိူၼ်ထူၼ်ႈ 4 ပီ 2026 တေႃႇထိုင် ဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ႁိုင်ၶၢဝ်းတၢင်း 45 ဝၼ်း တီႈၼႂ်းၸဵတ်းပွၵ်ႉ ၼိူဝ်ဝဵင်းမွၵ်ႇမႆႇလႄႈ ၼွၵ်ႈဝဵင်းထႅင်ႈႁႃႈဝၢၼ်ႈ။ မီးဝႆႉပၢင်သွၼ်ၾိင်ႈငႄႈပုတ်ႉထ ၸၼ်ႉငဝ်ႈ ၸၼ်ႉၼိုင်ႈလႄႈ ပၢင်သွၼ်လိၵ်ႈတႆး။ ၼႂ်းဝၼ်းထီႉ 24 လိူၼ်ထူၼ်ႈ 5 မိူဝ်ႈဝႃးၼႆႉ ၸတ်းႁဵတ်းပၢင်တွပ်ႇလိၵ်ႈ။ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တူင်ႇဝဵင်းမွၵ်ႇမႆႇ ၸၢႆးသႅင်ႁၢၼ် လၢတ်ႈဝႃႈ ယိူင်းဢၢၼ်းၶႂ်ႈႁႂ်ႈလုၵ်ႈႁဵၼ်းလုၵ်ႈဢွၼ်ႇ ၼေႃႇတႅၼ်းၶိူဝ်း လုၵ်ႈလၢၼ်တႆးႁဝ်း မေႃလိၵ်ႈတႆး ႁူႉလိၵ်ႈတႆး ႁူႉၾိင်ႈငႄႈၾိင်ႈထုင်းတႆးလႄႈ ႁူႉပိုၼ်းတႆး ၸိူဝ်းၼႆႉၼႆသေ ၸင်ႇလႆႈပိုတ်ႇပၢင်သွၼ်လိၵ်ႈလၢႆးတႆးၶၢဝ်းမႆႈမႃး ဝႃႈၼႆ။ ပၢင်သွၼ်လိၵ်ႈတႆးၶၢဝ်းမႆႈ မိူဝ်ႈပီၵၢႆၼၼ်ႉ လုၵ်ႈႁဵၼ်းမီးယူႇ 200 ပၢႆ၊ ပီၼႆႉ ၼမ်ၶိုၼ်ႈမႃးထိုင် 609 ၵေႃႉ၊ မေႃသွၼ်သမ်ႉမီး 63 ၵေႃႉ။ ပွႆးလူင်းပၢင်သွၼ်ၼႆႉ တေၸတ်းႁဵတ်းၼႂ်းဝၼ်းထီႉ 29၊ 30၊ 31 လိူၼ်မေႇ ၶၢဝ်းတၢင်း 3 ဝၼ်း။ တီႈပွႆးလူင်းပၢင်သွၼ်ၼႆႉ တေၸတ်းပႃးပၢင်တၢၼ်ႈၶႆႈ လွင်ႈပိုၼ်းမွၵ်ႇမႆႇ၊ ပၢင်တွၼ်ႈသူးယုၵ်ႉယွင်ႈ လုၵ်ႈႁဵၼ်းလႄႈမေႃသွၼ် ဢိၵ်ႇပႃးတင်းပၢင်မူၼ်ႈသိူဝ်း ၸိူဝ်းၼႆႉ ဝႃႈၼႆ။ ၵၢၼ်လူင်ထီႉၼိုင်ႈ တႃႇၵေႃလိၵ်ႈလၢႆးလႄႈၾိင်ႈငႄႈတႆးၼႆႉပဵၼ် တေလႆႈတူင်ႉၼိုင်ႁဵတ်းသၢင်ႈ တႃႇလိၵ်ႈလၢႆးတႆး တႃႇလုၵ်ႈလၢၼ်တႆး။ ယွၼ်ႉၼၼ် ၶႂ်ႈႁႂ်ႈၽူႈမီးတၢင်းႁူႉတၢင်းႁၼ် ၽူႈမီးပုၼ်ႈၽွၼ်း ၵူႈတီႈၵူႈၸႄႈဝဵင်းလႄႈ ၽူႈႁၵ်ႉလိၵ်ႈလၢႆးတႆးႁဝ်းၶႃႈၵူႈၵေႃႉ သႂ်ႇၸႂ်ၸွႆႈထႅမ်ပၼ်ၵႂႃႇသေၵမ်းၼႆ ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး တူင်ႇဝဵင်းမွၵ်ႇမႆႇ တိုၵ်းသူၼ်းလၢတ်ႈဝႆႉၼင်ႇၼႆ။ ယၢမ်းလဵဝ် ၵူၼ်းမိူင်းဢိၼ်းတီးယႃး လၢႆပိုၼ်ႉတီႈ ဢွၼ်ၵၼ်ထူပ်းၽေး ႁႅင်းမႆႈသုင်သေ ယၢပ်ႇၽိုတ်ႇ ၼမ်ႉၵိၼ်ၼမ်ႉၸႂ်ႉဝႆႉ ဝႃႈၼႆ။ ဝၼ်းထီႉ 22 လိူၼ်မေႇ ဝၼ်းသုၵ်းပူၼ်ႉမႃးၼႆႉ ႁွင်ႈၵၢၼ်ၽၢႆႇၾိင်ႈၾႃႉၽူၼ်လူမ်း မိူင်းဢိၼ်းတီးယႃး ပိုၼ်ၶၢဝ်ႇဝႆႉဝႃႈ တႄႇဢဝ်ဝၼ်းထီႉ 22 တေႃႇထိုင်ဝၼ်းထီႉ 27 လိူၼ်မေႇၼႆႉ ပိုၼ်ႉတီႈၸိူဝ်းမီးၼႂ်းမိူင်းဢိၼ်းတီးယႃး ပွတ်းႁွင်ႇၵမ်ႈၼမ် ၸၢင်ႈႁူပ်ႉလွင်ႈႁႅင်းမႆႈၶိုၼ်ႈသုင်ႁႅင်းၼႆယဝ်ႉ။ ၼႂ်းဝၼ်းထီႉ 23 ပူၼ်ႉမႃးၼႆႉ ၵူၼ်းမိူင်းၸိူဝ်းယူႇသဝ်းၼႂ်းဝဵင်းလူင် ၼိဝ်းတေႇလီႇ လႆႈဢွၼ်ၵၼ်ၶဝ်ႈထႅဝ်ပႂ်ႉ တႃႇတေလႆႈၼမ်ႉ တီႈလူတ်ႉတေႃႉဝႆႉၼမ်ႉယူႇ။ လိူဝ်ၼၼ်ႉ ယွၼ်ႉႁႅင်းမႆႈသေ တီႈႁူင်းယႃလူင်ပွင်ၸိုင်ႈ ဝဵင်းၼိဝ်းတေႇလီႇၵေႃႈ မီးၵူၼ်းပဵၼ်ယူတ်းယႃတူဝ်ဝႆႉသွင်ၵေႃႉ ငဝ်းလၢႆးလႆႈမႆႈၸႂ်ဝႆႉႁၢဝ်ႈႁႅင်း ဝႃႈၼႆ။ ၼႂ်းပိုၼ်ႉတီႈတူင်ႇဝဵင်းၼႆႉ ႁႅင်းမႆႈဢမ်ႇယွမ်း 40 တီႇၵရီႇသႄႇသီႇယႃႉသ်၊ ၸွမ်းၼႂ်းပိုၼ်ႉတီႈၼိူဝ်သၼ်လွႆ မီးႁႅင်းမႆႈထိုင် 30 တီႇၵရီႇသႄႇသီႇယႃႉသ် ပဵၼ်ႁႅင်းမႆႈဢၼ်ၶိုၼ်ႈသုင်ႁႅင်းတႄႉတႄႉ ဝႃႈၼႆ။ ယၢမ်းလဵဝ် လွင်ႈသိုဝ်ႉၶၢႆလူတ်ႉၵႃးၾႆးၾႃႉ တူဝ်ႈလုမ်ႈၾႃႉ ပုင်ႈၶိုၼ်ႈသုင်မႃးဝႆႉ။ ၼႂ်းပီ 2025 ပူၼ်ႉမႃးၼႆႉ လူတ်ႉၵႃးၾႆးၾႃႉ EV တင်း PHEV လႆႈၶၢႆၵႂႃႇယူႇ သီႇပုၼ်ႈၼႂ်းၼိုင်ႈပုၼ်ႈ ၼႂ်းလွင်ႈသိုဝ်ႉၶၢႆလူတ်ႉၵႃးတင်းမူတ်း ဝႃႈၼႆ။ လွင်ႈၼႆႉ သင်တႅၵ်ႈၵၼ်တင်းမိူဝ်ႈ 4 ပီပူၼ်ႉမႃးၼၼ်ႉၼႆၸိုင် ပဵၼ်ဢၼ်ၼမ်ၶိုၼ်ႈမႃးယူႇသွင်ပုၼ်ႈ။ လူတ်ႉၵႃးၾႆးၾႃႉၼႆႉ ဢမ်ႇႁဵတ်းႁႂ်ႈသိင်ႇဝႅတ်ႉလွမ်ႉ ဝူၺ်ႇႁၢင်ႈ ၼမ်ပဵင်း လူတ်ႉၵႃးၸိူဝ်းၸႂ်ႉတိုဝ်းၼမ်ႉမၼ်းၸၢၵ်ႈသေ ၵႂႃႇမႃးဝႆႉ။ ၼႂ်းလွင်ႈႁဵတ်းဢွၵ်ႇဢၢႆၵွၼ်းၶႃႇပူၼ်ႇ ၼိူဝ်လုမ်ႈၾႃႉၼႆႉ လွင်ႈၸႂ်ႉတိုဝ်းလူတ်ႉၵႃး ၶဝ်ႈပႃးပဵၼ်ပိူင်လူင်ဝႆႉဢၼ်ၼိုင်ႈ။ ၵူၺ်းၵႃႈ လူတ်ႉၵႃးၸိူဝ်းၸႂ်ႉတိုဝ်းၾႆးၾႃႉၼၼ်ႉတႄႉ ဢမ်ႇႁဵတ်းဢွၵ်ႇဢၢႆၵွၼ်းၶႃႇပူၼ်ႇ။ တီႈမိူင်းၼေႃႇဝေႇၼၼ်ႉ ၼႂ်းၶၢဝ်းတၢင်း 1 ပီ လူတ်ႉၵႃးၸိူဝ်းၶၢႆၵႂႃႇယူႇမွၵ်ႈ 97% ၼႆႉ ပဵၼ်လူတ်ႉၵႃး EV တင်း PHEV ဢၼ်ပဵၼ်လူတ်ႉၵႃးၾႆးၾႃႉ။ လူတ်ႉၵႃးၸိူဝ်းၸႂ်ႉတိုဝ်းၼမ်ႉမၼ်းၸၢၵ်ႈၼႆႉသမ်ႉ လႆႈၶၢႆမွၵ်ႈ 3% ၵူၺ်း ဝႃႈၼႆ။ မိူဝ်ႈၼႆႉ တီႈၼႂ်းမိူင်းၶႄႇၼႆႉၵေႃႈ လွင်ႈသိုဝ်ႉၶၢႆလူတ်ႉၵႃး မွၵ်ႈၼိုင်ႈၶိုင်ႈ 53% ၼႆႉ ပဵၼ်လူတ်ႉၵႃးၾႆးၾႃႉဝႆႉ။ ၸုမ်းႁႅင်းထၢတ်ႈၵူႈမိူင်းမိူင်း IEA လၢတ်ႈဝႃႈ လွင်ႈၸႂ်ႉတိုဝ်းလူတ်ႉၵႃးၾႆးၾႃႉ တႅၼ်းတၢင်လူတ်ႉၵႃးၼမ်ႉမၼ်းၸၢၵ်ႈၼႆႉ ပဵၼ်လွင်ႈဢၼ်ႁဵတ်းႁႂ်ႈ လူၵ်ႈလုမ်ႈၾႃႉ မီးလွင်ႈမူတ်းသႂ်မႃးသေတႃႉၵေႃႈ တႃႇတေႁဵတ်းလႆႈ ႁႂ်ႈၸွတ်ႇတူဝ်ႈလုမ်ႈၾႃႉၼၼ်ႉတႄႉ ပႆႇပဵၼ်လႆႈ။ မိူဝ်ႈၼႆႉ တီႈမိူင်းဢမေႇရိၵၢၼ်ႇၼၼ်ႉ လွၵ်းၵၢတ်ႇသိုဝ်ႉၶၢႆလူတ်ႉၵႃးၾႆးၾႃႉ တိုၵ်ႉမီးမွၵ်ႈ 10% ၵူၺ်း။ မိူင်းၸပၢၼ်ႇ ဢၼ်ႁဵတ်းဢွၵ်ႇလူတ်ႉၵႃး ၸိုဝ်ႈသဵင်ယႂ်ႇၸိူဝ်းၼၼ်ႉၼႆႉၵေႃႈ လွင်ႈၸႂ်ႉတိုဝ်းသိုဝ်ႉၶၢႆလူတ်ႉၵႃးၾႆးၾႃႉၼႆႉ တိုၵ်ႉႁႅင်းဢေႇဝႆႉယူႇ ဝႃႈၼႆ။ ၸွမ်းၼင်ႇမီးၶၢဝ်ႇဢွၵ်ႇမႃးဝႃႈ ပၢင်တိုၵ်းဢမေႇရိၵၢၼ်ႇတင်းဢီႇရၢၼ်ႇ မီးငဝ်းလၢႆးၸမ်တေယဝ်ႉတူဝ်ႈယဝ်ႉလႄႈ ၼႂ်းဝၼ်းထီႉ 25 လိူၼ်မေႇမိူဝ်ႈၼႆႉ ၵႃႈၶၼ်ၼမ်ႉမၼ်းမဵၼ်လုမ်ႈၾႃႉ တူၵ်းလူင်းၵႂႃႇမွၵ်ႈ 6% ဝႃႈၼႆ။ လိူဝ်ၼၼ်ႉ ယွၼ်ႉမီးၶၢဝ်ႇ သဵၼ်ႈတၢင်းၼမ်ႉႁေႃႇမုတ်ႉ တေပိုတ်ႇၶိုၼ်းယဝ်ႉလႄႈ လွၵ်းၵၢတ်ႇ သတွၵ်ႉသျႄႇယႃႇ မိူင်းၸပၢၼ်ႇ ဢၼ်ပဵၼ်မိူင်းႁပ်ႉသိုဝ်ႉၼမ်ႉမၼ်းမဵၼ် ၼမ်လိူဝ်ပိူၼ်ႈၼၼ်ႉၵေႃႈ ၵိုင်ႉၵၢင်ႉပုင်ႈၶိုၼ်ႈမႃးၸွမ်း ဝႃႈၼႆ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဝႃႈ ၸမ်တေလႆႈၶေႃႈတူၵ်းလူင်း လွင်ႈငမ်းယဵၼ်ၵၼ်တင်းမိူင်းဢီႇရၢၼ်ႇယဝ်ႉ ဝႃႈၼႆ။ ၽူႈလူင်ႉလႅၼ်ႇၶဝ်တႄႉ လၢတ်ႈဝႆႉဝႃႈ ၵႃႈၶၼ်ၼမ်ႉမၼ်းမဵၼ် ယွမ်းလူင်းၵႂႃႇသေတႃႉ တႃႇမူၼ်ႉမႄးၶိုၼ်းႁူင်းၸၢၵ်ႈလႄႈ တႃႇတေၸၢင်ႈပၼ်ႇၵၢၼ်ႁဵတ်းဢွၵ်ႇၼမ်ႉမၼ်းမဵၼ်ၵႂႃႇလႆႈမိူၼ်ၵဝ်ႇၼၼ်ႉ တေလႆႈၸႂ်ႉၶၢဝ်းယၢမ်းတင်းႁိုင်။ တေႃႇထိုင်ၼႂ်းပီ 2027 ၼၼ်ႉၵေႃႈ လွင်ႈၸႂ်ႉတိုဝ်းၼမ်ႉမၼ်းၸၢၵ်ႈ တိုၵ်ႉတေမီးလွင်ႈၵပ်းၵိတ်းယူႇ ဝႃႈၼႆ။ တွၼ်ႈတႃႇတေၵႄႈလိတ်ႈလွင်ႈလူဝ်ႇႁႅင်းထၢတ်ႈၼႂ်းမိူင်းၼၼ်ႉ ယၢမ်းလဵဝ် ၶွမ်ႇတီႇႁႅင်းထၢတ်ႈ မိူင်းဢမေႇရိၵၢၼ်ႇ လႆႈတိူဝ်းဢွင်ႈတီႈ ၶုတ်းဢွၵ်ႇႁႅင်းထၢတ်ႈၼမ်ႉမၼ်းမဵၼ်ဝႆႉၼႆယဝ်ႉ။ ၵၢပ်ႈပၢၼ်ဝၢၼ်ႈမိူင်းယၢမ်းလဵဝ် လွင်ႈသွၵ်ႈႁႃၶုတ်းဢဝ်ၶူဝ်းၶွင်တိုၼ်းလၢင်း တီႈဢမ်ႇၵၢင်းယၢၼ်ၵၼ်တင်းၵူၼ်းမိူင်းယူႇသဝ်း တိူဝ်းၼမ်ၶိုၼ်ႈမႃး။ သၢၼ်ၶေႇမီႇ ဢၼ်ၸၢင်ႈမိူဝ်ႇပဵၼ်ၵွင်ႉ ထွၵ်ႇလႆလူင်းၸွမ်းၵႄႈၼမ်ႉႁွင်ႇ။ ယွၼ်ႉၼၼ် ထုၵ်ႇလီငိူင်ႉဝႄႈ လွင်ႈတီႉၺွပ်းၵိၼ်ပူပႃတူဝ်ထိူၼ်ႇ ၸိူဝ်းမီးၸမ်တီႈၶူင်းၵၢၼ်ၶုတ်းႁႄႈၶုတ်းၶမ်း။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈၽဵင်ႇပဵင်း သုၼ်ႇလႆႈၵူၼ်းလႄႈ ႁၵ်ႉဢမ်ႇမီးမၵ်းမၢႆ သဵင်ၵူၼ်းသႅၼ်းလၢၵ်ႇလၢႆ ၶျဵင်းမႆႇ ပရၢႆႉ ၾႅတ်ႉသတီႇဝႄႇ ၼႆၼၼ်ႉၶႃႈဢေႃႈ။ ၼႂ်းလုမ်ႈၾႃႉၼႆႉ ၵူၼ်းမိူင်းၼိုင်ႈလႄႈမိူင်းၼိုင်ႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ တိုၼ်းမီးလွင်ႈပႅၵ်ႇပိူင်ႈၵၼ်။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈၼႆႉ ၸႂ်ၵေႃႈဢမ်ႇမိူၼ်ၵၼ်၊ တၢင်းႁၼ်ထိုင်ၵေႃႈဢမ်ႇမိူၼ်ၵၼ်၊ ပၢႆးဝူၼ်ႉၵေႃႈဢမ်ႇမိူၼ်ၵၼ်။ ၵွပ်ႈၼႆလႄႈ မိူင်းၶူင်းၵၢင်လူင်ၼႆႉ မီးပၼ်ႁႃယူႇတိၵ်းတိၵ်း ဢမ်ႇၵတ်းဢမ်ႇယဵၼ်လႆႈသေပွၵ်ႈ။ ပေႃးၼပ်ႉသွၼ်ႇပႃးလွင်ႈလၢၵ်ႇလၢႆ ၸၢႆးယိင်းၼႂ်းဝၼ်းမိူဝ်ႈၼႆႉၸိုင် ယိင်ႈၶႅၼ်းပဵၼ်တီႈထဵင်ၵၼ်ဝႃႈၵၼ်။ ပဵၼ်ႁိုဝ်ၵေႃႈယဝ်ႉ ပဵၼ်ၵူၼ်းၶူင်းၵၢင်ၼင်ႇၵၼ်ၵူၺ်းလႄႈ တႃႇလႆႈသုၼ်ႇလႆႈၽဵင်ႇပဵင်းၵၼ်ၼၼ်ႉ ထုၵ်ႇလီဢွၵ်ႇသဵင်ပၼ် တူင်ႉၼိုင်ပၼ် ၼင်ႇႁိုဝ်ၵူၼ်းလုမ်ႈၾႃႉ ပေႃးတေပိုတ်ႇၸႂ်ယွမ်းႁပ်ႉမႃး။ မိူၼ်ၼင်ႇတီႈမိူင်းၵဵင်းမႆႇ ၸိုင်ႈထႆးၵေႃႈ ယင်းမီးၸုမ်းၼႅင်သၢၼ် ၸိူဝ်းတူင်ႉၼိုင်တႃႇသုၼ်ႇလႆႈ LGBTQIAN+ လႄႈ ၼႂ်းလိူၼ်မေႇၼႆႉ မီးပၢင်ဢွၵ်ႇသဵင်ပၼ် ၶိူဝ်းၵူၼ်းလၢၵ်ႇလၢႆၵူႈၸိူဝ်ႉၸိူဝ်ႉ ၶျဵင်းမႆႇ ပရၢႆႉ ၾႅတ်ႉသတီႇဝႄႇ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းလိူၼ်မေႇပီ 2026 ၼႆႉ တင်ႈႁူဝ်ၶေႃႈလႆႈဢၼ်သေ ၸုမ်းၼႅင်သၢၼ်ဢၼ်ႁဵတ်းတႃႇသုၼ်ႇလႆႈ လွင်ႈၽဵင်ႇပဵင်းယိင်းၸၢႆး ဢၼ်ႁႃလွၵ်းလၢႆးပၢၵ်ႈပႅတ်ႈ လွင်ႈၶီႇၼဵၵ်းတဵၵ်းတဵင် ၼိူဝ်လွင်ႈပႅၵ်ႇပိူင်ႈလၢၵ်ႇလၢႆးၶိူဝ်းၵူၼ်းၸိူဝ်းၼႆႉ ႁူမ်ႈၵၼ်ၸတ်းပၢင်ဢွၵ်ႇသဵင်ပၼ်တၢင်းႁူႉ ႁႂ်ႈၵူၼ်းၵူႈၵေႃႉ ႁပ်ႉႁူႉလွင်ႈတၢင်းလႄႈ ဝႆႉၵႃႈၶၼ်ၼိူဝ်ၸႂ်ယိင်းပဵၼ်ၸၢႆး ၸႂ်ၸၢႆးပဵၼ်ယိင်းလႄႈ ထႅင်ႈလၢႆသႅၼ်းၸိူဝ်းၼႆႉ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼၼ်ႉ တင်ႈႁူဝ်ၶေႃႈဝႃႈ Gen Ed Run ၼႆသေ ၸတ်းပၢင်တူင်ႉၼိုင်လႅၼ်ႈၵႆ တီႈသုၼ် อบจ. ၵဵင်းမႂ်ႇ ႁႂ်ႈၵူၼ်းၵူႈၵေႃႉၶဝ်ႈႁူမ်ႈလႆႈ တႃႇပဵၼ်လွင်ႈၵမ်ႉထႅမ်ပၼ်ႁႅင်း လွင်ႈၽဵင်ႇပဵင်း ပၢႆးတူဝ်ပၢႆးၸႂ်ၶိူဝ်းၵူၼ်းဢၼ်လၢၵ်ႇလၢႆး။ ဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉ မီးပၢင်သပ်းၸႅင်ႈၶၢဝ်ႇ ၵဵဝ်ႇၵပ်းလွင်ႈ Chiang Mai Pride ၼၼ်ႉၼၼ်ႉ မီးၼၢႆးသီႇရိသၵ်ႉ ၶျႆးထဵတ်ႉ ၽူႈၼမ်းၸတ်းပၢင်ပွႆးလႄႈ တူဝ်တႅၼ်းႁွင်ႈၵၢၼ်ၾၢႆႇပူၵ်းပွင်တူင်ႇၵူၼ်းလႄႈ လွင်ႈၼိမ်တဵင်ႈၵဵင်းမႂ်ႇ ပႃးၸဵမ်ၵႅမ်ၽူႈၵွၼ်းၸႄႈတွၼ်ႈၵဵင်းမႂ်ႇ ၸၢႆးၸိူင်းၼႃးဝတ်း ၵုၼ်ရတၼရၵ်ႉ ႁပ်ႉပဵၼ်ၽူႈၵဵဝ်ႇပၢင်ဝႆႉ။ ထိုင်ဝၼ်းထီႉ 22 လိူၼ်ထူၼ်ႈ 5 ပီ 2026 ၼႆႉသမ်ႉ တင်ႈႁူဝ်ၶေႃႈ Oram and Governance ၼႆသေ ၸတ်းပၢင်လႅၵ်ႈလၢႆႈတၢင်းႁူႉ ၵဵဝ်ႇလွင်ႈ LGBTQIAN+ သေ သုၼ်ႇလႆႈၵူၼ်း ပႃးၸဵမ်လွင်ႈဢၼႃႇၵၢတ်ႈ ဝၢၼ်ႈမိူင်းမိူဝ်းၼႃႈ ႁႂ်ႈပဵၼ်မိူင်းဢၼ်ယွမ်းႁပ်ႉလွင်ႈလၢၵ်ႇလၢႆးၶိူဝ်းၵူၼ်းၸိူဝ်းၼႆႉ။ ထိုင်ဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ၼႆႉ မီးႁူဝ်ၶေႃႈဝႃႈ Chiang Mai Pride Press ၼႆသေ ၸတ်းပၢင်ဢွၵ်ႇပႆတၢင်းၼႄဢဵၼ်ႁႅင်းၵူၼ်းၸိူဝ်းပိုတ်ႇၸႂ်ႁပ်ႉလွင်ႈ LGBTQIAN+ ယိင်းပဵၼ်ၸၢႆး ၸၢႆးပဵၼ်ယိင်းလႄႈ ၵူႈသႅၼ်းသႅၼ်း လုၵ်ႉဢဝ်တီႈဝၢင်းပုတ်ႉထသထၢၼ်ၵဵင်းမႂ်ႇၼၼ်ႉသေ ႁူမ်ႈၵၼ်ပႆထိုင်ၽၵ်းတူတႃႈပႄး။ တီႈၽၵ်းတူတႃႈပႄးၼၼ်ႉ ၸတ်းပႃးၶဵင်ႇသုင် တႃႇၼႄလွင်ႈတူင်ႉၼိုင် ၵူၼ်းၸိူဝ်းယွမ်းႁပ်ႉတူဝ်ၵဝ်ႇဝႃႈ ပဵၼ် LGBTQIAN+ ၸိူဝ်းၼႆႉ လႄႈ သၢႆၼႄပႃးၸိူင်း တွၵ်ႇၶိဝ်ႇမႅၼ်ႇထရီႇ ဢၼ်ၵဵဝ်ႇသုၼ်ႇလႆႈၸိူဝ်းၼႆႉ။ တင်းသၢမ်ဝၼ်းၼႆႉ ယူႇတႂ်ႈႁူဝ်ၶေႃႈ Inclusive City ၼႆသေ တူင်ႉၼိုင်ႁႂ်ႈၵဵင်းမႂ်ႇပဵၼ်မႃးမိူင်းဢၼ်ယွမ်းႁပ်ႉ လွင်ႈလၢၵ်ႇလၢႆးၶိူဝ်းၵူၼ်း ႁႂ်ႈၵူၼ်းၵူႈၵေႃႉယူႇသၢင်ႈၵိၼ်သဝ်းလႆႈ ၼင်ႇတူဝ်ၸႂ်ၽႂ်မၼ်း ပဵၼ်တႄႉမီးတႄႉၸိူဝ်းၼၼ်ႉ ဝႃႈၼႆ။ လွင်ႈတူင်ႉၼိုင်ၸိူဝ်းၼႆႉ ဢမ်ႇၸႂ်ႈဝႃႈတႃႇတၢင်းမူၼ်ႈတၢင်းၵျေႃႇၵူၺ်း ပဵၼ်ပၢင်ဢၼ်လမ်ႇလွင်ႈတႃႇၶိူဝ်းၵူၼ်းၵူႈၵေႃႉ ပဵၼ်ပၢင်ဢၼ်တေၸၢင်ႈတိုၵ်းတေႃးပႅတ်ႈ လွင်ႈဢမ်ႇတဵင်ႈထမ်း တေႃႇၵူၼ်းၵူႈသႅၼ်းထၢၼ်ႈၸိူဝ်းၼၼ်ႉ တႃႇႁႄႉၵင်ႈလႆႈလွင်ႈလူလၢႆပၢႆးတူဝ်ပၢႆးၸႂ်ၵၼ်ၼၼ်ႉယဝ်ႉၼႆ ၽူႈၶဝ်ႈႁူမ်ႈပၢင်တူင်ႉၼိုင် Pride ၼႆႉ လၢတ်ႈၼင်ႇၼႆ။ လုၵ်ႉတီႈပၢင်တူင်ႉၼိုင်ၸိူဝ်းၼႆႉသေ ႁႂ်ႈတူင်ႇၵူၼ်းၵူႈတီႈ မေႃဝႆႉၵႃႈၶၼ်ၵၼ် မေႃပွင်ႇၸႂ်ၵၼ် လွင်ႈလၢၵ်ႇလၢႆး လွင်ႈၽဵင်ႇပဵင်း ႁႂ်ႈမေႃပိၼ်ႇပၢႆႇလႅၵ်ႈလၢႆႈၼပ်ႉယမ်တေႃႇၵၼ်ၸိူဝ်းၼႆႉ။ ၼႂ်းပၢင် Chiang Mai Pride Festival ပီ 2026 မီးၼၢင်းငၢမ်းလုမ်ႈၾႃႉ Miss World Thailand 2026 ၸိုင်ႈထႆး ၼမ်ႉၽိုင်ႈ ၵေႃႉပဵၼ်လုၵ်ႈမႄႈတႆးယၢၼ်မိူင်းၵေႃႉၼိုင်ႈ ၶဝ်ႈႁူမ်ႈဢွၼ်ႁူဝ်ၸွမ်းလႄႈ ႁဵတ်းႁႂ်ႈလၢၵ်ႇလၢႆးသေၵူႈပီ။ ယွၼ်ႉဝႃႈ ၼၢင်းငၢမ်းၼမ်ႉၽိုင်ႈၼႆႉၵေႃႈ မီးဝႆႉၶူင်းၵၢၼ် Dare to Dream တႃႇပဵၼ်ႁႅင်းၵမ်ႉယၼ်ပၼ်ၵူၼ်းၸိူဝ်းမီးသုၼ်ႇဢေႇမၢင်ၸိူဝ်းၼႆႉဝႆႉ။ ၼွင်ႉၼမ်ႉၽိုင်ႈ ၼၢင်းငၢမ်းလုမ်ႈၾႃႉၸိုင်ႈထႆး Miss World Thailand 2026 လၢတ်ႈၵႂႃႇၼႂ်းပၢင်ၼႆႉဝႃႈ ၵူၼ်းၸိူဝ်းတူဝ်ၸႂ်လၢၵ်ႇလၢႆး LGBTQ+ ၸိူဝ်းၼႆႉ ဢမ်ႇဝႃႈတေပဵၼ်ၵူၼ်းသႅၼ်းလႂ်ၵေႃႈယဝ်ႉ ႁႂ်ႈႁတ်းႁပ်ႉပိူင်ပဵၼ်တႄႉသေ တမ်းဝၢင်းၸုၵ်းၸၢင်ႈတူဝ်ၵဝ်ႇ ၵႂႃႇၼႂ်းတူင်ႇဝူင်းၵူၼ်း လႆႈလွတ်ႈလႅဝ်းထၢင်ႇႁၢင်ႈ ႁႂ်ႈမေႃဢဝ်ၵုင်ႇမုၼ်တူဝ်ၵဝ်ႇသေသေ ဢမ်ႇဝႃႈတေပဵၼ်ၵူၼ်းသႅၼ်းလႂ်ၵေႃႈယဝ်ႉ ဝႃႈၼႆ။ ဢိင်ၼိူဝ်လွင်ႈတူင်ႉၼိုင်ၸိူဝ်းၼႆႉသေ မီးၶႅၵ်ႇၼွၵ်ႈမိူင်းၼႂ်းမိူင်း သူၼ်ၸႂ်မိူင်းထႆးမႃးၼမ်သေ ပဵၼ်ဢၼ်ၸၼ်ၸႂ်ၶႅၵ်ႇၼွၵ်ႈမိူင်း ၶဝ်ႈဢႅဝ်ႇယဵမ်ႈတွင်ႈတဵဝ်းၼမ်။ လိူဝ်ၼၼ်ႉ လၢႆၸိုင်ႈမိူင်းၵေႃႈ ႁၼ်ဝႃႈမိူင်းထႆးၼႆႉ ၸုမ်းၸိူဝ်း LGBTQIAN+ ၸိူဝ်းၼႆႉ မီးလွင်ႈလွတ်ႈလႅဝ်းထၢင်ႇႁၢင်ႈလီ။ ၸင်ႇၼၼ် ၵူၼ်းၼွၵ်ႈမိူင်း ယင်းတင်ႈၸႂ်မႃးၶဝ်ႈႁူမ်ႈပၢင်တူင်ႉၼိုင် တႃႇလႆႈသုၼ်ႇလႆႈၼႆႉ တင်းၼမ်တင်းလၢႆ။ ၼႂ်းပီ 2024 ၼၼ်ႉ ဢိင်ၼိူဝ်ၶေႃႈတုၵ်းယွၼ်းလၢႆပႃႈၾၢႆႇသေ သၽႃးၸိုင်ႈထႆး လႆႈတူၵ်းလူင်းႁႂ်ႈမီးမၢႆမီႈ သုၼ်ႇလႆႈၵူပ်ႉၵူႈၽဵင်ႇပဵင်း ၼႂ်းလွင်ႈလၢၵ်ႇလၢႆးယိင်းၸၢႆး။ ၶုၼ်ႁေႃၶမ်းထႆး တူၼ်ထူၼ်ႈၵဝ်ႈ လူင်းလၢႆးမိုဝ်းယိုၼ်ယၼ်ပၼ် မိူဝ်ႈၵၢင်လိူၼ်ဢွၵ်ႇထူဝ်ႇပႃႇ 2024။ မၢႆမီႈၼႆႉ ၸႂ်ႉလႆႈပဵၼ်တၢင်းၵၢၼ် ၼႂ်းဝၼ်းထီႉ 23 လိူၼ်ထူၼ်ႈ 1 ပီ 2025 ဢမ်ႇဝႃႈယိင်းတေႃႇယိင်း ၸၢႆးတေႃႇၸၢႆး ၵူပ်ႉၵူႈၵၼ်ပဵၼ်တၢင်းၵၢၼ်လႆႈ။ ပွတ်းတၢင်းမိူင်းႁူမ်ႈတုမ်မၢၼ်ႈတႄႉ ၵူၼ်းတင်းၼမ် ပႆႇယွမ်းႁပ်ႉလႆႈၵူၼ်းသႅၼ်းထီႉသၢမ် ပႆႇပၼ်သုၼ်ႇလႆႈလႄႈ ပႆႇဝႆႉၸႂ်ၵႂၢင်ႈ ပႆႇပၼ်တီႈယူႇၵူၼ်းသႅၼ်းထီႉသၢမ် ၸိူဝ်းယိင်းပဵၼ်ၸၢႆး ၸၢႆးပဵၼ်ယိင်းၸိူဝ်းၼႆႉ။ ၵၢပ်ႈယၢမ်းလဵဝ် တေတေႃႉတႄႉတူၺ်းပိူၵ်ႇၼွၵ်ႈ ၶိူင်ႈဢႅင်ႇၵႃႇ ငႅင်ႈယိင်းႁိုဝ်ၸၢႆး မွၵ်ႈၼၼ်ႉၵူၺ်းတႄႉ ပႆႇထုၵ်ႇမႅၼ်ႈ။ မိူဝ်ႈၵူၼ်းၵေႃႉၼၼ်ႉ ယႂ်ႇမူႇၵႃႈသုင်မႃးယဝ်ႉၼၼ်ႉ ၸင်ႇၸၢင်ႈတႅပ်းတတ်းဝႃႈ တူၼ်တူဝ်ၸႂ်ၵူၼ်းၵေႃႉၼၼ်ႉ ယွမ်းႁပ်ႉပဵၼ်ၵူၼ်းၼႂ်းသႅၼ်းလႂ်ၼႆၵွၼ်ႇ ၸင်ႇၸၢင်ႈမၵ်းမၼ်ႈပၢႆးတူဝ်ပၢႆးၸႂ်ၶဝ်လႆႈၼႆ LGBT ၵူၼ်းထႆးၵေႃႉၼိုင်ႈ လၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ။ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ႁွင်ႈၵၢၼ်ပၢႆးပိၺ်ႇၺႃႇ သိုၵ်းမၢၼ်ႈယိုတ်းမိူင်း တေႁပ်ႉလုၵ်ႈႁဵၼ်း တႃႇပီသွၼ်ႁဵၼ်း 2026 2027။ လေႃးၵၢတ်ႇသိုဝ်ႉၶၢႆလူတ်ႉၵႃး ၼိူဝ်လုမ်ႈၾႃႉ သီႇပုၼ်ႈၼိုင်ႈပုၼ်ႈၼႆႉ ပဵၼ်လူတ်ႉၵႃးၾႆးၾႃႉ။ ႁႅင်းမႆႈတီႈမိူင်းဢိၼ်းတီးယႃး ပုင်ႈၶိုၼ်ႈႁႅင်း ၵူၼ်းမိူင်းယၢပ်ႇၽိုတ်ႇၼမ်ႉ။ ၶၢဝ်ႇလိုဝ်းဢွၵ်ႇ ဢမေႇရိၵၢၼ်ႇတင်းဢီႇရၢၼ်ႇ တေၵိုတ်းပၢင်တိုၵ်းလႄႈ ၶႃႈၼမ်ႉမၼ်းမဵၼ်ယွမ်းၶိုၼ်ႈ။ ႁႅင်းၵၢၼ်ၵူၼ်းမိူင်းမၢၼ်ႈၵေႃႉၼိုင်ႈ ထုၵ်ႇၵူၼ်းၼုမ်ႇထႆးသီႇၵေႃႉ တႅင်းတၢႆ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။